မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၼႆႉမႃးၵိၼ်ထႅင်ႈ ဢႅပ်ႉပိူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵိၼ်မူတ်းၵႂႃႇယဝ်ႉ ၼိုင်ႈၵၢပ်ႈ ၼႆၶႃႈၼေႃႈ။ ၼိုင်ႈၵၢပ်ႈၼႆႉၵေႃႈ တေမီး ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10၊ ၼိုင်ႈၵၢပ်ႈၵေႃႈ တေမီးၵႂႃႇ 10 မဵတ်ႉ ၵိၼ်ၵႂႃႇယဝ်ႉ 10 ဝၼ်း ၼႆၶႃႈၼေႃႈ။ ၵမ်းၼႆႉၵေႃႈ ၶဝ်ႈမႃးထႅင်ႈ ဝၼ်းထီႉ 11 ယဝ်ႉၶႃႈ။ ၵၢၼ်ၵိၼ် ဢၼ်လူတ်းၶႆမၼ်း ၼႆၶႃႈၼေႃႈ။ ဢၼ်လူတ်းၶႆမၼ်း before after ဢၼ်ၼႆႉတေပဵၼ် before ၶႃႈ။ ဢၼ်ၼႆႉၵေႃႈတေပဵၼ် before ဢၼ်ၼႆႉတႄႉ မၼ်းတေပဵၼ် ဢႅပ်ႇၸိူင်ႉၼႆၶႃႈ။ ၵိၼ်ၵွၼ်ႇဢႃႁၢၼ် တွၼ်ႈၸဝ်ႉၵေႃႈလႆႈ ဢမ်ႇၼၼ်ၵေႃႈ တွၼ်ႈၵၢင်ၶမ်ႈၵေႃႈလႆႈၶႃႈၼႃႈ။ ဢူဝ်ႇၶေႇ ဢၼ်ၼႆႉၶႃႈၼႃႈ သွင်ဢၼ်ၼႆႉ ပေႃးယဝ်ႉၵေႃႈ ၵိၼ်ၸွမ်းၼမ်ႉၼမ်ၼမ်ၶႃႈၼႃႈ။ ၽႂ်တီႈၶႂ်ႈလူတ်းၶႆမၼ်းၼႆၵေႃႈ လူဝ်ႇလႆႈၵိၼ်ၸွမ်းၼမ်ႉၼမ်ၼမ်ၶႃႈၼႃႈ။ ၵၢၼ်တီႈႁဝ်းလူတ်းၶႆမၼ်းၼႆႉ လူဝ်ႇလႆႈၵိၼ်ၼမ်ႉၼမ်ၼမ်။ ပေႃးယဝ်ႉၵေႃႈ ႁႂ်ႈဢွၵ်ႇဢဵၼ်ႁႅင်းပၼ် 1 ဝၼ်း 30 မိၼိတ်ႉၵေႃႈ တေတိူဝ်းလီ တေတိူဝ်းႁၼ်ၽွၼ်းလီမၼ်းလႆႈလီ ယဝ်ႉၵေႃႈဝႆးဝႆးၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ လူတ်းယွမ်းၶွင်ဢၼ်တီႈမၼ်းမၼ်း ဢၼ်တီႈဝၢၼ်ဝၢၼ်ၸိူဝ်းၼၼ်ႉ ဢၼ်ၸဵမ်းၸဵမ်းၸိူဝ်းၼၼ်ႉၶႃႈၼႃႈၼေႃႈ။ လူတ်းယွမ်းၽွင်ႈၼႆၶႃႈၼေႃႈ။ သင်ဝူၼ်ႉဝႃႈ တူဝ်ၸဝ်ႈၵဝ်ႇ ၼမ်ႉၼၵ်းၼမ်ၼႃႇ ၶႆမၼ်းၼမ်ၼႃႇၼႆၵေႃႈ ၶႂ်ႈလူတ်းၽွင်ႈၼႆၵေႃႈ သင်ႇမႃးလႆႈၶႃႈၼႃႈ။ သူင်ႇပၼ်လႆႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈဝဵင်း။ ယဝ်ႉၵေႃႈ သင်ၸိူဝ်ႉဝႃႈ ၵိၼ်ၵႂႃႇယဝ်ႉ ႁၼ်ၽွၼ်းလီၶႅမ်ႉၼႆၵေႃႈ ၶႂ်ႈၶၢႆၼႆၵေႃႈ ပိုတ်ႇႁပ်ႉတူဝ်တႅၼ်း ပေႃႈၵႃႉမႄႈၵႃႉ ၵူႈတီႈၶႃႈၼႃႈ။ တၵ်ႉမႃးတီႈသႅင်ယိင်းလႆႈၶႃႈ။